ၼႆဝႃႈ မိူင်းထႆးၼႆႉဝႃႈ မိူၼ်မိူင်းႁဝ်းဝႆႉၼႆႉ မီးသူၼ်ၶဝ်ႈၶီႇၶဝ်ႈၵၢပ်ႇယူႇၼႆႉမႃး ဢေႃႈ။ ဢၢႆႈဝႅၼ်ႉၼႃႇ ႁိူၺ်း မႂ်းလုၵ်ႉလႂ်မႃးၼႆႉဢၢႆႈ။ ဢၢႆႈသလုမ်ႇၸိူဝ်းၼႆႉမႃး မႃးမႅၼ်ႈၼႆလႃႇ။ မႂ်းၼႆႉ မေႃမႃးမိူင်းထႆးမိူၼ်ပိူၼ်ႈၼႆၵႂႃႇၼႃႇၼႆႉ ႁႃႉ။ ၵဝ်ၵေႃႈမီးတိၼ်မီးမိုဝ်း ၵဝ်ၵေႃႈမေႃမႃးႁႆႈလေႃႇ။ ယူႇႁႅင်းမိူင်းႁဝ်း မိူင်းလႂ်ၵျေႃႇၵေႃႈ မိူင်းၼၼ်ႉၼႆႉ ၼႆႉၵေႃႈ ပဵၼ်ၼၼ်ႁႃႉ။ မႃးမိူင်းထႆးလၢႆလၢႆပီယဝ်ႉလႃႇ။ ၵေႃႈလႆႈ ၵဝ်မႃးလႆႈမွၵ်ႈ 3 ပီဢိူဝ်ႈ။ ႁႃႉ မႃးမိူင်းထႆးလႆႈ 3 ပီယဝ်ႉႁႃႉ။ ဢိူဝ်ႈ 3 ပီဢိူဝ်ႈ။ မႂ်းၼႃႇ မႃးလၢႆလၢႆၵေႃႈႁိုဝ်။ ၵဝ်မႃးလႆႈ ၵႃႈၼႆႉ။ ႁႃႉ မႃးလႆႈပဵၼ် 4 ပီဢႃႈ။ 4 ဝၼ်း။ ထုၺ်း ၵႆႉသမ်ႉလႄႈ ၵေႃႈဝႃႈမႃး 4 ပီၼႃႇ။ တေႃႈလဵဝ် မႂ်းတေၵႂႃႇလႂ်ၼႆႉ။ ၵေႃႈဝႃႈ ၵေႃႈတေမိူဝ်းႁိူၼ်းၵေႃႈဝႃႈၼႆ။ ဢိူဝ်ႈ ပိူဝ်ႈၼၼ် မႅၼ်ႈမႂ်း ၵေႃႈလႄႈ မိူဝ်းလီမိူဝ်းပၢၼ်ၼႃႇ။ ၵႂႃႇမိူဝ်းပိူဝ်ႈၼၼ်မႃး။ ไม่มีต่างด้าวสักคน ไม่ได้แดกแล้วกูวันเนี้ย ဢိူဝ်ႈ မႂ်းၺႃးမႂ်းထႅင်ႈၵမ်းၼႆႉ ၵဝ်ၸူမ်းမႃး ၸူမ်းၼႆမႂ်း။ ၵဝ်ၵေႃႈၸူမ်းမႃး ၸူမ်းမႃးဝႃႈ။ เอาเฮ้ย หยุด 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 พวกนายจะไปไหน ႁႃႉ မၼ်းပဵၼ်ၽႂ်ၼၼ်ႉ မၼ်းလၢတ်ႈသင်ၼၼ်ႉ။ မၼ်းဝႃႈ ၵိုတ်းၵိုတ်းၼႆဝႃႇ။ မၼ်းဝႃႈ ၶုၵ်းၼႂ်းမႂ်းမီးလႂ်ၼႆဝႃႇ ဝႃႈၼၼ်။ พวกผมสองคนจะปิ๊กบ้านครับ แล้วไปไหนกันมาเนี่ย မၼ်းဝႃႈသင်ထႅင်ႈ။ မၼ်းဝႃႈ ၵႂႃႇလႂ်မႃးၼႆဝႃႇ။ ၵဝ်လုၵ်ႉၼႆႉၼႄႇ ၵဝ်လုၵ်ႉၼမ်ႉပၢင်ႇလၢႆႇမႃးယူႇ။ อ้าว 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 พวกมี่มาทำไมเนี่ย မၼ်းဝႃႈ ဢဝ်ၽႃႉဢဝ်မိတ်ႈမႃးႁၢင်ႈၼႆဝႃႇ ဝႃႈၼၼ်။ ဢဝ်မႃးယိင်းၼူၵ်ႉယူႇ ထၢမ်လႄႈ။ มันพูดอะไรวะ ဢေႃႈ မၼ်းဝႃႈ ဢဝ်မႃးယိင်းၼူၵ်ႉဝႃႇၶႃႈ။ อ้าว พูดกวนตีนนะเนี่ย ขอดูบัตรหน่อยสิ ယွၼ်းတူၺ်းဝတ်းမႂ်းဝႃႇ။ ဝတ်းၸိူင်ႉႁိုဝ် ဝတ်းၶီႈမုၵ်ႉယွႆႉၼႆႉ။ ဢီႈသင်လႃႇ မႃးထၢမ်ၵဝ်ဝႃႈ တွင်းၵဝ်မီးဝတ်း မီးဝတ်းၶီႈမုၵ်ႉယွႆႉၼႆႉ။ ႁႃႉ ၵူၺ်းၶီႈယဝ်ႉ။ ถ้าพวกคุณสองคนไม่มีบัตรอ่ะ ผมขอจับคุณนะครับ ဢၢႆႈ မၼ်းယိင်းယွပ်းႁႃႉဝႃႇ ႁႃႉလီ ၵေႃႈမႆႈ။ တေမႃးၵႅမ်ႁႃႉ မၼ်းပဵၼ်ၽႂ်ၼႆ တေမႃးၵႅမ်ႁႃႉ။ ผมอ่ะคือตำรวจ พวกคุณสองคนอ่ะเป็นใครมาจากไหน เป็นต่างด้าวใช่ไหม ႁႃႉ พวกผมไม่ได้ต่างด้าวครับ อ้าว ไอ้นี่กวนเหรอ ၵေႃႈဝႃႈတႄႉ ႁႃဢွၼ်ႇသင်ႇမၼ်းလႃႈ မၼ်းမီးၵေႃႉလဵဝ်ၵူၺ်း ႁႃမီးသွင်ၵေႃႉ။ ဢိူဝ်ႈ ၵေႃႈၶႂ်ႈဝႃႈၼၼ်ၼႆမႃး။ เฮ้ย พวกคุณจะทำอะไร ฮะ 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 တေႁဵတ်းသင်ၵေႃႈႁဵတ်း ၵႂႃႇၶီႈမႃးမႃးၼႆ။ เฮ้ย หยุด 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 ผมเป็นตำรวจนะ ผมเป็นตำรวจนะ မႂ်းပဵၼ်ၽႂ် ၵဝ်ဢမ်ႇႁူႉ မႂ်းတေလႆႈၵႂႃႇၶီႈမႃး။ ၵေႃႈမႃးလႄႈ မႂ်းတေလႆႈႁူႉလွင်ႈၵဝ်ဝႃႈ။ ยัง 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 ยังไม่หยุดอีก သွင်ဢႃႈ သွင်။ ဢိူဝ်ႈ ဢၢႆႈ ၵဝ်လႃႈ ၵူႈတီႈယူႇယဝ်ႉၼႃႇ ၵူႈတီႈဢၼ် ဢၢႆႈ ဢၢႆႈ။